မိူဝ်ႈပီ 2022 ဢီႇလွၼ်ႇမၢၵ်ႉ လႆႈယဵပ်ႇၶဝ်ႈသဵၼ်ႈမၢႆ ပဵၼ်ၽူႈၵေႃႉမၢၵ်ႈမီးသေပိူၼ်ႈ ၼႂ်းလုမ်ႈၾႃႉ လူၺ်ႈငိုၼ်းတွင်း 2.19 သႅၼ်လၢၼ်ႉတေႃႇလႃႇ။ တႃႇမၼ်းၸၢႆး တေပဵၼ်မႃးလႆႈ ၽူႈမၢၵ်ႈမီးသေပိူၼ်ႈၼႆႉ မၼ်းၸၢႆးယၢမ်ႈလတ်းၽၢၼ်ႇ လွင်ႈသဵင်ႈတႃႉမႃး တင်းၼမ်တင်းလၢႆယဝ်ႉ။ မုင်ႈမွင်းဝႃႈ ဝီႇတီႇဢူဝ်ႇ လွင်ႈဢီႇလွၼ်ႇမၢၵ်ႉၼႆႉ တေပဵၼ်ႁႅင်းၸႂ် တႃႇဢူၺ်းၵေႃႉၶဝ် တႃႇသိုပ်ႇပႆၼိူဝ်သဵၼ်ႈတၢင်း ဢၼ်ၸဝ်ႈၵဝ်ႇတၢမ်းဝၢင်းဝႆႉ တေႃႇပေႃးႁွတ်ႈယိူင်းမၢႆယူႇ။ ၼင်ႇႁိုဝ်တေဢမ်ႇလုတ်ႈႁၢမ်း ဝီႇတီႇဢူဝ်ႇ ဢၼ်ၵဵဝ်ႇၵပ်းႁႅင်းၸႂ်ၼၼ်ႉၵေႃႈ ၸွႆႈတိတ်းတၢမ်းပၼ် ၶျွင်ႈႁႅင်းၸႂ် ၶျႅၼ်ႇၼႄႇ သေၵမ်းၶႃႈ။ ဢီႇလွၼ်ႇမၢၵ်ႉၼႆႉ ၵိူတ်ႇမိူဝ်ႈပီ 1971 တီႈဝဵင်းၽီႇရူဝ်ႇရီႇယႃႇ ၼႂ်းၶုၼ်ဢႃႇၾရိၵႃႉၸၢၼ်း။ ပေႃႈမၼ်းၸၢႆးပဵၼ်ဢိၼ်ႇၵျိၼ်ႇၼီႇယႃႇ မႄႈမၼ်းသမ်ႉပဵၼ်ၼၢင်းငၢမ်း။ မိူဝ်ႈဢီႇလွၼ်ႇမၢၵ်ႉၵေႃႉလဵၵ်ႉၼၼ်ႉ တေၵႆႉၺႃးပိူၼ်ႈပေႉၵိၼ် ပေႃႉႁႅမ်ထၢင်ႇလဵၵ်ႉယူႇသေႇသေႇ လၢတ်ႈလႆႈဝႃႈ ပဵၼ်ပိုၼ်းႁၢႆႉၸႃႉလူင်ဢၼ်ၼိုင်ႈယဝ်ႉ။ ယွၼ်ႉၼႆလႄႈ မိူဝ်ႈလဵၵ်ႉၼၼ်ႉ မၼ်းၸၢႆးဢမ်ႇႁတ်းၵႂႃႇလဵၼ်ႈၸွမ်းလုၵ်ႈဢွၼ်ႇတၢင်ႇၵေႃႉ။ ယွၼ်ႉဢမ်ႇမီးတႆးၵေႃႉလႄႈ မၼ်းၸၢႆးဢဝ်ၶၢဝ်းယၢမ်းတၼ်းမၼ်းတင်းမူတ်း ၵႂႃႇယူႇၼႂ်းႁူင်းလၢႆးသေလူလီ။ ပႅၵ်ႉသမ်ႉဝႃႈ ဢမ်ႇမီးတႆးၵေႃႉၵေႃႈ မၼ်းဢမ်ႇၸႂ်တူၵ်း။ မၼ်းၸၢႆးၶတ်းၸႂ်လဵပ်ႈႁဵၼ်းလွင်ႈၼႅင်ႈၵၢင်ႁၢဝ်။ ၽိူဝ်ႇမၼ်းၸၢႆးၵေႃႉယႂ်ႇမႃး မၼ်းၸၢႆးၶတ်းၸႂ်ပႆၸွမ်းယိူင်းဢၢၼ်းမၼ်းၸၢႆးသေ တႄႇတင်ႈပရူဝ်ႇၵျႅၵ်ႉ ဢၼ်မီးၸိုဝ်ႈဝႃႈ သပဵတ်ႉဢႅတ်ႉၶျ် တႃႇၶိုၼ်ႈၼိူဝ်ၵၢင်ႁၢဝ်။ ၼူၾႆးဢၼ်ပွႆႇၶိုၼ်ႈၵႂႃႇပွၵ်ႈၵမ်းဢွၼ်တၢင်းသုတ်းသၢမ်ပွၵ်ႈၼႆႉ လူႉသုမ်းတင်းသၢမ်ပွၵ်ႈ။ ယွၼ်ႉၼႆ ႁဵတ်းႁႂ်ႈမၼ်းၸၢႆးလႆႈသုမ်းငိုၼ်းဢၼ်ပိူၼ်ႈမႃးလူင်းၸွမ်းၼၼ်ႉ ပေႃးၸမ်မူတ်း။ ၵိုတ်းငိုၼ်းတႃႇသိုပ်ႇႁဵၼ်းထႅင်ႈၼိုင်ႈပွၵ်ႈၵူၺ်းယဝ်ႉလႄႈ သင်ဢမ်ႇဢွင်ႇမၢင်ႇၼႆ မၼ်းၸၢႆးတေလႆႈလိုဝ်ႈပႅတ်ႈၼႃႈၵၢၼ်ၼႆႉလုမ်းလုမ်းယဝ်ႉ။ ၽွင်းၼၼ်ႉ မီးၽူႈၼမ်းပၢင်ၵေႃႉၼိုင်ႈ ထၢမ်မၼ်းၸၢႆးဝႃႈ မိူဝ်ႈမႂ်းတူၵ်းသုမ်းမႃးသၢမ်ပွၵ်ႈထတ်းၵၼ်ၼႆႉ ၸွင်ႇမႂ်းယၢမ်ႈဝူၼ်ႉတႃႇတေယွမ်းသုမ်းပႅတ်ႈႁိုဝ်။ ဢီႇလွၼ်ႇမၢၵ်ႉ ၶိုၼ်းတွပ်ႇဝႃႈ ဢမ်ႇယၢမ်ႈမီး။ ၽူႈၼမ်းပၢင်ၼၼ်ႉ ၶိုၼ်းထၢမ်ထႅင်ႈဝႃႈ ၵွပ်ႈသင်လႃႇ။ ဢီႇလွၼ်ႇမၢၵ်ႉ ၶိုၼ်းတွပ်ႇၵႂႃႇထႅင်ႈဝႃႈ ၵဝ်ဢမ်ႇယၢမ်ႈယွမ်းသုမ်း။ ယွၼ်ႉမီးၸႂ်ဢၼ်ၶႂ်ႈတေႃႇသူႈလႄႈ ၼူၾႆးဢၼ်ပွႆႇၶိုၼ်ႈၵႂႃႇၼိူဝ်ၵၢင်ႁၢဝ် ပွၵ်ႈၵမ်းသီႇၼၼ်ႉ လႆႈဢွင်ႇမၢင်ႇၵႂႃႇ။ ဝၢႆးသေၼႃႈၵၢၼ် သပဵတ်ႉဢႅတ်ႉၶျ် ဢွင်ႇမၢင်ႇယဝ်ႉ ၸုမ်းဢၼ်လဵပ်ႈႁဵၼ်းလွင်ႈၵၢင်ႁၢဝ် ၸုမ်းၼႃႇသႃႇ ဢၼ်ၸိုဝ်ႈသဵင်ယႂ်ႇသေပိူၼ်ႈၼႂ်းလုမ်ႈၾႃႉ ၸင်ႇမႃးလူင်းတိုၼ်းလၢင်းၸွမ်းမၼ်းၸၢႆး လူၺ်ႈငိုၼ်း 1600 လၢၼ်ႉတေႃႇလႃႇသေ ႁႂ်ႈမၼ်းၸၢႆးသိုပ်ႇႁဵတ်းၼႃႈၵၢၼ်မၼ်းၸၢႆးၵႂႃႇၼႆယဝ်ႉ။ တႄႇဝၼ်းၼၼ်ႉတေႃႇထိုင်ဝၼ်းၼႆႉ မၼ်းၸၢႆးသႂ်ႇၸႂ်ၼိူဝ်ၼႃႈၵၢၼ် ၶတ်းၸႂ်ဢမ်ႇၽႃႈဢမ်ႇယွၼ်ႇ။ ယွၼ်ႉၼႆလႄႈ ႁူင်းၵၢၼ် သပဵတ်ႉဢႅတ်ႉၶျ် ၼႆႉ ပဵၼ်ႁူင်းၵၢၼ်ဢၼ်ဢွင်ႇမၢင်ႇသေပိူၼ်ႈ ၼႂ်းပီ 2022 ယဝ်ႉ။ ဢမ်ႇဝႃႈၽႂ်တေႁၼ်ႁဝ်းပဵၼ်ၵူၼ်းၸိူင်ႉႁိုဝ်ၵေႃႈယဝ်ႉ ႁဝ်းလူဝ်ႇပၵ်းၸႂ်ၼိူဝ်ၵၢၼ်ႁဵၼ်းႁူႉမႂ်ႇမႂ်ႇ။ သင်ႁဝ်းမီးတၢင်းႁူႉၼမ်ၵႃႈႁိုဝ်ၵေႃႈ ႁဝ်းတေဢွင်ႇမၢင်ႇၵႃႈၼၼ်ႉယဝ်ႉ။ ႁူႉသေႁဵတ်းၼႆႉ ၶႅမ်ႉလိူဝ်ဢမ်ႇႁူႉသေႁဵတ်းယူႇ။ ဢမ်ႇဝႃႈဢူၺ်းၵေႃႉၶဝ်တေတူၵ်းသုမ်းလၢႆႁဵင်ပွၵ်ႈၵေႃႈ ယႃႇပွႆႇပႅတ်ႈယိူင်းဢၢၼ်းၸဝ်ႈၵဝ်ႇ။ ယွၼ်ႉလွင်ႈဢွင်ႇမၢင်ႇၼႆႉ တိုၼ်းပဵၼ်တႃႇၵူၼ်းဢၼ်ဢမ်ႇမေႃယွမ်းသုမ်းၵူၺ်း။ ၼင်ႇႁိုဝ်တေပဵၼ်ႁႅင်းၸႂ် တႃႇသိုပ်ႇႁဵတ်းဝီႇတီႇဢူဝ်ႇထႅင်ႈႁူဝ်မႂ်ႇၼၼ်ႉ ပိုင်ႈဢူၺ်းၵေႃႉၶဝ် ၵူတ်းလၢႆႉ ၵူတ်းသျႄးပၼ်သေၵမ်းၶႃႈ။ ၶွပ်ႈၸႂ်ၶႃႈ။